မႂ်ႇသုင် တၵ်ႉၵႃႇယိင်းၸၢႆးႁဝ်း တင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉ မႃးထူပ်းၺႃးၵပ်း ၶႃႈၸဝ်ႈၸၢင်းထႅင်ႈၵမ်းၶႃႈ။ မိူဝ်ႈၼႆႉ ၶႃႈၸဝ်ႈၸၢင်း တေဢဝ်တြႃး တီႈၸဝ်ႈပေႃႈၶူးဝုၼ်းၸုမ်ႉ လႆႈမႃးႁေႃးတြႃးဝႆႉ တီႈဝဵင်းၵဵင်းမႂ်ႇ ၸိုင်ႈထႆး မိူဝ်ႈဝၼ်းထီႉ 11 လိူၼ် 6 ပီ 2023 ၵဵင်းမႂ်ႇ ၸိုင်ႈထႆး ၼႆၶႃႈၼေႃႈ။ တြႃး တေဢမ်ႇၸႂ်ႈၵေႃႈဝႃႈ တေပဵၼ်ဢလွင်းၼႆၼေႃႈ။ ၵေႃႈမႃးတႄႉ ဢလွင်းၸဝ်ႈပေႃႈသိၼ်ထမ်းၶူးဝုၼ်းၸုမ်ႉ မႃးႁေႃးဝႆႉပၼ် ဢလွင်းၶုၼ်လိူၼ်ၶုၼ်ဝၼ်းၼႆၶႃႈ။ ၵေႃႈၵႂႃႇထွမ်ႇတူၺ်းၸွမ်းၵၼ်ၶႃႈၼႃႈ။ တၵ်ႉသေႇ ၸႃႇတၵ သွင်သၢမ်တွႆႇ တေၶႂ်ႈၼႄပၼ် ဢလွင်းၼူၵ်ႉယုင်းၶမ်းႁေ ၶုၼ်ဝၼ်း ယဝ်ႉသမ်ႉ ဢလွင်းၶုၼ်လိူၼ် ယဝ်ႉသမ်ႉ ထႅင်ႈတွႆႇၼိုင်ႈ ပဵၼ်ဢလွင်းၼူၵ်ႉၵဝ်ႉ ၼႄပၼ်သွင်သၢမ်တွႆႇၵေႃႈ ပေႃးယူႇ ၶႂ်ႈဝႃႈၵေႃႈဝႃႈထႅင်ႈ။ ဢလွင်းၶုၼ်ဝၼ်းၼၼ်ႉ ပဵၼ်ၶုၼ်လိူၼ် ၶုၼ်ဝၼ်းၼၼ်ႉ ယဝ်ႉၶုၼ်လိူၼ်သွင်မဵဝ်းၼၼ်ႉ မၼ်းၸင်ႇမီးၵိုၵ်းၵမ်ႇၽႃႇ တႃဝၼ်းလႄႈလိူၼ်ၼႆႉၼႃႇ။ ဢလွင်းၶုၼ်ဝၼ်းၼႆႉ ပဵၼ်ၼူၵ်ႉယုင်းၶမ်း၊ ဢလွင်းၶုၼ်လိူၼ်ၼႆႉသမ်ႉ ပဵၼ်ပၢင်ႇတၢႆးဢႃႈ၊ ပၢင်ႇတၢႆးယူႇၼႂ်းလိူၼ်ၼၼ်ႉ။ ႁိုဝ်လႄႈဝႃႈၼၼ်ၼႆႉ မိူဝ်ႈလၢႆသႅၼ်ၵမ်ႇၽႃႇပွင်းမႃးၼၼ်ႉ မုၼ်သုင်ၶမ်းမလႃး ပဵၼ်ၸဝ်ႈၵေႃးတမႁဝ်းၶႃႈၼႆႉ လႆႈၵိူတ်ႇပဵၼ်ၼူၵ်ႉယုင်းၶမ်း ယူႇၼႂ်းထိူၼ်ႇပႃႇမႆႉ ႁိမဝုၼ်ႇတႃႇ မိူဝ်ႈယၢမ်းၼၼ်ႉၼၼ်ႉ ၽြႃးပဵၼ်ၸဝ်ႈၵေႃႈ ၵမ်သိၼ်ၵမ်ထမ်း ပိူၼ်ႈပဵၼ်သတ်း ပဵၼ်ၼူပဵၼ်မႅင်းၵေႃႈ ပိူၼ်ႈၵမ်သိၼ်ၵမ်ထမ်း ယူႇၼႂ်းထိူၼ်ႇ။ မိူဝ်ႈယၢမ်းၼၼ်ႉ ဢသၢၵ်ႈၼူၵ်ႉယုင်းၵေႃႈ ယၢဝ်းပဵၼ်မိုၼ်ႇပီ ႁဵင်ပီၼင်ႇၵဝ်ႇ။ ၵေႃႈၼႆမႃး ၼႂ်းမိူင်းပႃႇရႃႇၼသီႇ မိူဝ်ႈယၢမ်းၼၼ်ႉၼႆႉ ယင်းမီးၼၢင်းႁေႃၶမ်း ၼၢင်းႁေႃၶမ်း မိူင်းပႃႇရႃႇၼသီႇ ၼွၼ်းၽၼ်ႁၼ် ၼွၼ်းၽၼ်ႁၼ် ၼူၵ်ႉယုင်းၶမ်းၼၼ်ႉ မႃးႁေႃးတြႃးပၼ်ၼႆ ၸူမ်းၸူမ်းသိူဝ်းသိူဝ်း ပီႇတိတႅတ်ႈသၢၵ်ႈသေလႄႈ မၼ်းတိုၼ်ႇမႃး ၸင်ႇမႃးၶႆႈၼႄပၼ် ၸဝ်ႈၽူႈယႂ်ႇ ၶုၼ်ႁေႃၶမ်း မိူင်းပႃႇရႃႇၼသီႇဝႃႈ ႁဝ်းၼွၼ်းၽၼ်ႁၼ် ၼူၵ်ႉယုင်းၶမ်း မႃးႁေႃးတြႃးပၼ်ႁဝ်းဝႃႈ ႁဝ်းၶႂ်ႈထွမ်ႇ ၼူၵ်ႉယုင်းၶမ်း ႁႂ်ႈသူၵႂႃႇဢဝ်မႃး ၼူၵ်ႉယုင်းယူႇၼႂ်းထိူၼ်ႇ ႁိမဝုၼ်ႇတႃႇပုၼ်ႉ ဝႃႈၸိူင်ႉၼႆ။ ၵေႃႈၼႆမႃး ၸဝ်ႈၽူႈယႂ်ႇ ၶုၼ်ႁေႃၶမ်းၼႆႉ ၸင်ႇၸႂ်ႉၵူၼ်း ပဵၼ်မုၵ်ႉသူဝ်း ၵူၼ်းလႃႈၼိူဝ်ႉ ႁႃသတ်းထိူၼ်ႇၼႆႉ ၵႂႃႇပႂ်ႉဢဝ်ၼူၵ်ႉယုင်းၼၼ်ႉ လႆႈ 7 ပီ 7 လိူၼ် 7 ဝၼ်းၵေႃႈဢမ်ႇလႆႈ။ ဢၼ်ပဵၼ်မုၵ်ႉသူဝ်းၵူၼ်းထိူၼ်ႇၼၼ်ႉ သမ်ႉဢဝ်တၢႆပႅတ်ႈ ၼႂ်းထိူၼ်ႇၼႆႉယဝ်ႉၼႆႉ မႃးၶႆႈၼႄပၼ်ၼၢင်းႁေႃၶမ်း။ ၼၢင်းႁေႃၶမ်းၵေႃႈ ယိၼ်းၶေႃးၶူမ် ဢမ်ႇလႆႈၵိၼ် ဢမ်ႇလႆႈထွမ်ႇတြႃးၼႆႉ မၼ်းၵေႃႈယိၼ်းၶေႃးၶူမ်မွင်ၸႂ်သေလႄႈ ယူႇငဝ် သူၼ်းသူၼ်းငဝ်ငဝ် သွင်သၢမ်ဝၼ်းၼႆႉၵေႃႈ ဢဝ်မၼ်းၼွၼ်းၽႄး ၼၢင်းႁေႃၶမ်း မိူင်းပႃႇရႃႇၼသီႇ ဢဝ်တၢႆၵႂႃႇ ၼွၼ်းၽႄးၵႂႃႇ။ ပေႃးၵူၼ်းယူဝ်းယူဝ်းဝႃႈတၢႆ ပေႃးပဵၼ်ၸဝ်ႈပဵၼ်ၶုၼ်ပဵၼ်ၼၢင်းဝႃႈၼွၼ်းၽႄး ၼွၼ်းၽႄးၵႂႃႇယဝ်ႉၼႆၵေႃႈ ၵႃႈၼႂ်းၶုၼ်ႁေႃၶမ်း မိူင်းပႃႇရႃႇၼသီႇသမ်ႉ ဢလူဝ်း ၸႂ်လမ်ၼႃႇ ၸႂ်လဵၵ်ႉၶေႃးၶူမ်ၼႃႇ မေးၵေႃႈတၢႆၵႂႃႇ ၼွၼ်းၽႄးၵႂႃႇၼႆ ၼူၵ်ႉယုင်းတူဝ်ၼႆႉ ပႄႉမႃးထူးသၢၼ်း မၼ်းၸင်ႇမႃးတႅမ်ႈလိၵ်ႈတႅမ်ႈလၢႆး တႅမ်ႈလိၵ်ႈတႅမ်ႈလၢႆးသေ ၼႂ်းပပ်ႉၶမ်း ၼႂ်းလိၵ်ႈလၢႆးၶမ်းၼၼ်ႉ တႅမ်ႈဝႃႈ ပေႃးၽႂ်လႆႈၵိၼ်ၼိူဝ်ႉၼူၵ်ႉယုင်းၶမ်းၼၼ်ႉ ဢမ်ႇထဝ်ႈဢမ်ႇတၢႆဝႃႈၼႆ တႅမ်ႈၼႆသေ ၼႂ်းတိူၵ်ႈဝႆႉ။ ၵႃႈၼႂ်းၵူၼ်းတင်းလၢႆၼႆႉ သိုပ်ႇထၢၵ်ႈလၢၵ်ႈထၢၵ်ႈမႃး ၸဵတ်းၸူဝ်ႈ ၶုၼ်ႁေႃၶမ်း မိူင်းပႃႇရႃႇၼသီႇၵေႃႈ ဢမ်ႇလႆႈၼူၵ်ႉယုင်းၶမ်း။ ၵႃႈၼႂ်းမႃးထိုင်မႃးလၢၵ်ႈထၢၵ်ႈ ၶုၼ်ႁေႃၶမ်းပႃးထီႉၸဵတ်းၼႆႉ ၸင်ႇလႆႈၼူၵ်ႉယုင်းၶမ်းတူဝ်ၼၼ်ႉ ၸင်ႇၸႂ်ႉ ၼၢင်းႁေႃၶမ်းပႃးၼိုင်ႈ ပေႃႇမႃးယဝ်ႉၼႆ ၸင်ႇၶႂ်ႈၵိၼ်ၼိူဝ်ႉ ၶႂ်ႈၵိၼ်ၼိူဝ်ႉၼူၵ်ႉယုင်းၶမ်းၼၼ်ႉ ၸင်ႇၸႂ်ႉမုၵ်ႉသူဝ်း ၶုၼ်ႁေႃၶမ်းၼၼ်ႉ ၸင်ႇၸႂ်ႉမုၵ်ႉသူဝ်း ၵူၼ်းလႃႈၼိူဝ်ႉသတ်းထိူၼ်ႇၼၼ်ႉ ၵႂႃႇယွပ်းဢဝ်ဝႃႈ။ ၼူၵ်ႉယုင်းၶမ်းတူဝ်ၼၼ်ႉ သမ်ႉဢသၢၵ်ႈယၢဝ်း မၼ်းသမ်ႉဝႆႈၽြႃးၵူႈဝၼ်း ၵူႈဝၼ်း မိူဝ်ႈၸဝ်ႉၵေႃႈဝႆႈ မိူဝ်ႈၶမ်ႈၵေႃႈဝႆႈ။ ပေႃးမိူဝ်ႈၸဝ်ႉဝႆႈ ဢုတေတယၼ်ႇ ၸၵ်ႉၶုမႃႇ ဢေႇၵရႃႇၸႃႇ ႁရိသဝၼ်ႇၼေႃး ပထဝီႇပပႃႇသေႃး တႃဝၼ်းၶိုၼ်ႈၵေႃႈဝႆႈ တႃဝၼ်းတူၵ်းမႃးၵေႃႈဝႆႈ။ ဢပေႇတယၼ်ႇ ၸၵ်ႉၶုမႃႇ ဢေႇၵရႃႇၸႃႇ ႁရိသဝၼ်ႇၼေႃး ပထဝီႇပပႃႇသေႃး ၼႆႉ တႃဝၼ်းတူၵ်းၵေႃႈဝႆႈ တႃဝၼ်းဢွၵ်ႇၵေႃႈဝႆႈ ၵူႈဝၼ်း ၵူႈဝၼ်း။ ၵႃႈၼႆႉမႃး မုၵ်ႉသူဝ်း ပဵၼ်ၵူၼ်းလႃႈၼိူဝ်ႉႁႃသတ်းထိူၼ်ႇ မၼ်းၸင်ႇဢဝ်ၼူၵ်ႉယုင်းမႄႈတူဝ်ၼိုင်ႈ ဢဝ်ၼူၵ်ႉယုင်းမႄႈတူဝ်ၼိုင်ႈ ၵႂႃႇတင်ႈသေလႄႈ ၵႂႃႇတူပ်းမိုဝ်းပၼ်ၼူၵ်ႉယုင်းၵႃႈ မိူဝ်ႈယၢမ်းၵၢင်ၼႂ်ၸဝ်ႉ မိူဝ်ႈတႃဝၼ်းပႆႇဢွၵ်ႇၼၼ်ႉ ၵႃႈၼႆႉမႃးၵေႃႈ တူပ်းမိုဝ်းၸႂ်ႉၼူၵ်ႉယုင်းမႄႈၼၼ်ႉၵႃႈ ၵႃႈလႄႈ ႁွင်ႉ ၵႃႈဝူင်ႇ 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 ၸိူင်ႉၼႆ။ ၵႃႈၼႆႉမႃး ဢလွင်းၼူၵ်ႉယုင်းၶမ်းၼၼ်ႉ ပႆႇတၼ်းဝႆႈ ပႆႇတၼ်းလွတ်ႈၵႂၢမ်းဝႆႈၽြႃးပဵၼ်ၸဝ်ႈ ဢုတေတယၼ်ႇၼႃႇ ၽိူဝ်ႇလႆႈယိၼ်းသဵင်ၼူၵ်ႉယုင်းမႄႈၼႆႉၵေႃႈ တူၵ်းၸႂ် တူၵ်းၸႂ်ၵေႃႈ မိၼ်လူင်းမႃးႁႃၵမ်းလဵဝ်ၵေႃႈၼႃႇ မႃးယႃႉႁႅဝ်ႉ ယႃႉႁႅဝ်ႉ ယႃႉႁၢႆႉ ယႃႉႁၢႆႉ ယႃႉႁႅဝ်ႉ ပိူၼ်ႈဢဝ်သႂ်ႇၵွင်ႈ မူင်ႇႁႅဝ်ႉသေၼႆႉ မႃးယႃႉၶမ်သႂ်ႇၶႃၵေႃႈ ၸပ်းဢူဝ်ႇၵေႃႉၵေႃႉတီႈၼၼ်ႈ ၸမ်ၵႂႃႇတၢင်းလႂ်။ ၵႃႈၼႆႉမႃး မုၵ်ႉသူဝ်းၵေႃႈ လႆႈယွပ်းလႆႈၼူၵ်ႉယုင်း ယၢမ်းၼၼ်ႉ ၼူၵ်ႉယုင်းၼႆႉ ၵူၼ်းၵေႃႈလၢတ်ႈတေႃႇၵၼ်လႆႈ ႁူႉၵႂၢမ်းၵၼ် ၸင်ႇထၢမ်ဝႃႈ သူမႃးယွပ်းႁဝ်းၵႂႃႇႁၢင်ႈ ဝႃႈ ၼူၵ်ႉယုင်းထၢမ်။ ထၢမ်မုၵ်ႉသူဝ်း ၼၢင်းႁေႃၶမ်းၶႂ်ႈၵိၼ်ၼိူဝ်ႉ သူၶႂ်ႈၵိၼ်မၢၵ်ႇႁူဝ်ၸႂ်ၼူၵ်ႉယုင်း ပေႃးလႆႈၵိၼ်ၼိူဝ်ႉၼူၵ်ႉယုင်းၼႆႉ ဢမ်ႇထဝ်ႈဢမ်ႇတၢႆဝႃႈ ၼူၵ်ႉယုင်းၶမ်းၼႆႉၼႆႉ မၼ်းဢမ်ႇၸႂ်ႈၸိူင်ႉၼၼ်။ မၼ်းပဵၼ်ထမ်ႇမတြႃး ဢမတ ဢၼ်ဢမ်ႇထဝ်ႈဢမ်ႇတၢႆၼၼ်ႉ။ ပေႃးၽႂ်ၵျၢင်ႉၵမ်ၸွမ်း ပေႃးၼၼ် ဢဝ်ၵဝ်ၵႂႃႇသၢၵ်ႈပၼ်ၶုၼ်ႁေႃၶမ်းလႄႈ ၼၢင်းႁေႃၶမ်းလႄႈၼႆ။ ၵမ်းၼႆႉ မုၵ်ႉသူဝ်း ၽၢၼ်းပႃႇၼႆႉ ၸင်ႇဢဝ်ၼူၵ်ႉယုင်းၵႂႃႇသၢၵ်ႈပၼ် ၸဝ်ႈၽူႈယႂ်ႇၶုၼ်ႁေႃၶမ်း မိူင်းပႃႇရႃႇၼသီႇ။ ပိူဝ်ႈၵႂႃႇသၢၵ်ႈပၼ်ၸဝ်ႈၶုၼ်ႁေႃၶမ်း မိူင်းပႃႇရႃႇၼသီႇသေယဝ်ႉၼႆၵေႃႈ ဢလွင်းၼူၵ်ႉယုင်းၶမ်း ၸင်ႇမႃးႁေႃးတြႃးပၼ် ၼၢင်းႁေႃၶမ်းၼႆႉ ဢမ်ႇၸႂ်ႈဝႃႈ သူလႆႈၵိၼ်ၼိူဝ်ႉႁဝ်း ၵိၼ်မၢၵ်ႇႁူဝ်ၸႂ်ႁဝ်းလႄႈ ဢမ်ႇတၢႆ ဢမ်ႇၸႂ်ႈ။ ႁဝ်းၵေႃႈယင်းမေႃထဝ်ႈမေႃတၢႆမိူၼ်သူ။ ထမ်ႇမတြႃးပဵၼ်ဢမတၼိပ်ႉပၢၼ်ႇၼၼ်ႉ မေႃထဝ်ႈမေႃတၢႆၼၼ်ႉ လူဝ်ႇၵျၢင်ႉလူဝ်ႇၵမ်ၸွမ်း မီးသိၼ်မီးထမ်းမီးတြႃး မီးၸႂ်မႅတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ၼႆႉၸမ်တၢႆ။ ၵျၢင်ႉၵမ်ၸွမ်း သီႇလ သမႃႇထိ ပိၺ်ႇၺႃႇ ဢရိယမၵ်ႉၵင်ႇပႅတ်ႇပႃး သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပေႃး သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတေႃး သမ်ႇမႃႇဢႃႇၸီႇဝေႃး သမ်ႇမႃႇဝႃႇယႃႇမေႃး သမ်ႇမႃႇသတိ သမ်ႇမႃႇသမႃႇထိ။ ဢၼ်ၼႆႉပဵၼ်တၢင်းၶဝ်ႈသူႇၼိပ်ႉပၢၼ်ႇ။ ပေႃးၵျၢင်ႉၵမ်ၸိူင်ႉၼႆၼႆႉ သူဢမ်ႇမေႃထဝ်ႈမေႃတၢႆ တေႁွတ်ႈၼိပ်ႉပၢၼ်ႇ။ ဝႃႈၸိူင်ႉၼႆယဝ်ႉၵေႃႈ ၼၢင်းႁေႃၶမ်းၵေႃႈၸူမ်း ၶုၼ်ႁေႃၶမ်းၵေႃႈၸူမ်း ၸူမ်းသိူဝ်းသိူဝ်း ၸႂ်လီၸႂ်မျၢတ်ႈၼႆႉ ၸင်ႇဢဝ်ၼမ်ႉမၼ်းၼႃႇ မႃးတႃးပၼ်ၶႃၼူၵ်ႉယုင်း ဢဝ်ၼမ်ႉၽိုင်ႈ ၼမ်ႉဢွႆႈ ၼမ်ႉထၢၼ် ၶဝ်ႈတွၵ်ႇမွၵ်ႇယႃႈ မႃးပူႇၸေႃႇၵၼ် တေႃႇပၼ်ၵိၼ်ပၼ်ယမ်ႉသေယဝ်ႉၼႆႉ ၸင်ႇၸႂ်ႉၽၢၼ်းပႃႇၼၼ်ႉ ဢဝ်ၼူၵ်ႉယုင်းၶမ်းၼႆႉ ၵႂႃႇပွႆႇၼႂ်းထိူၼ်ႇ ဢဝ်ၼူၵ်ႉယုင်းၶမ်း ၵႂႃႇပွႆႇၼႂ်းထိူၼ်ႇ ႁိမဝၼ်ႇတႃႇ ပႃႇမႆႉႁိမပၢၼ်း ၵႂႃႇပွႆႇသေယဝ်ႉၼႆႉၵေႃႈ ၼူၵ်ႉယုင်းၵေႃႈ ၵမ်သိၼ်ၵမ်ထမ်း တြႃးၽႃႇဝၼႃႇယူႇတီႈၼၼ်ႈ။ ၵေႃႈလႆႈ ၶုၼ်ၽီသိၵျႃး ၶုၼ်ဢိၼ်းၼၼ်ႉ ၸင်ႇမႃးပၢင်းၼူၵ်ႉယုင်းၶမ်းၼႆႉ ၵႂႃႇႁေႃးတြႃး ၽႅဝ်မိူင်းၽီမိူင်းသၢင် ၵႂႃႇႁေႃးတြႃး တေႇသၼႃႇထမ်း ယူႇမိူင်းတႃႇဝတိင်ႇသႃႇ တီႈပုၼ်ႉ ၵႂႃႇႁေႃးတြႃးသေယဝ်ႉၼႆႉၵေႃႈ ၸင်ႇလူင်းမႃးဝႆႉမိူင်းၵူၼ်းႁဝ်း တေမႃးႁေႃးတြႃး မႃးၽႃႇဝၼႃႇယူႇတီႈ လွႆႁိမဝၼ်ႇတႃႇ လွႆသဝ်မိူင်းတီႈၼၼ်ႈ။ ၶုၼ်ဢိၼ်းၼႆႉ ၸင်ႇမႃးတႅမ်ႈဢဝ်ႁၢင်ႈၼူၵ်ႉယုင်းၼႆႉ ၵႂႃႇဝႆႉၼႂ်းလိူဝ် ၵႂႃႇဝႆႉၼႂ်းတႃဝၼ်းၼႃႇ။ ၸင်ႇဝႃႈတႃဝၼ်းၼႆႉပဵၼ် ၶုၼ်ဝၼ်းၼႆႉပဵၼ်ႁၢင်ႈၼူၵ်ႉယုင်း သိုပ်ႇတၢမ်းမႃးတင်ႈတႄႇၼၼ်ႉမႃးဝႃႈ။ ၸင်ႇတႆးႁဝ်းၸင်ႇၼပ်ႉယမ်ဝႃႈ တႃဝၼ်းၼႆႉပဵၼ်ၶုၼ်ဝၼ်းၼႃႇ ပဵၼ်ၼူၵ်ႉယုင်း ဢလွင်းၽြႃးပဵၼ်ၸဝ်ႈၼူၵ်ႉယုင်းၶမ်း ပဵၼ်တႃဝၼ်းၼၼ်ႉယဝ်ႉၼႆဝႃႈ။ ၵေႃႈၼႆ ၼူၵ်ႉယုင်းၼႆႉတၢႆယဝ်ႉ လႆႈၵႂႃႇၵိူတ်ႇၼိူဝ်ၸၼ်ႉၽႃႉတႃႇဝတိင်ႇသႃႇ လွင်ႈလွင်ႈလႆလႆ ၵိူတ်ႇၵိူတ်ႇတၢႆတၢႆမႃးတိၵ်းတိၵ်းၼႆႉ ၸင်ႇလႆႈမႃးပဵၼ်ၽြႃးပဵၼ်ၸဝ်ႈၵေႃးတမ ႁေႃးတြႃးသင်ႇသွၼ်ပၼ်ႁဝ်းၸဝ်ႈၶႃႈယၢမ်းလဵဝ်ၼႆႉ။ ဢၼ်ၼႆႉပဵၼ်သၢၵ်ႈသေႇၸႃႇတၵၶုၼ်ဝၼ်း။ ၵေႃႈၼႆ ၶုၼ်လိူၼ် ၶုၼ်လိူၼ်ၼႆႉသမ်ႉပဵၼ်ပၢင်တၢႆး မိူဝ်ႈလၢႆသႅၼ်ၵမ်ႇၽႃႇပွင်းပူၼ်ႉမႃးၼၼ်ႉ မုၼ်သုင်ၶမ်းၽြႃးပဵၼ်ၸဝ်ႈႁဝ်း လႆႈၵိူတ်ႇပဵၼ်ပၢင်တၢႆး ၵႂၢမ်းတႆးဝႃႈ ၵတၢႆႇၼႃႇ ၵတၢႆႇ ပဵၼ်ပၢင်တၢႆး။ ၵႂၢမ်းမၢၼ်ႈ ၵႂၢမ်းပလွင် မယုၼ်ႉ မယုၼ်ႉ မယုၼ်ႉၼႆႉ ပဵၼ်ၵတၢႆႇ ပဵၼ်ပၢင်တၢႆးႁဝ်းၼႆႉ ပဵၼ်ပၢင်တၢႆး လႆႈမီးၶူၼ်လိူင် မိူၼ်ၸိူင်ႉၶမ်း။ ပၢင်တၢႆးၼႆႉၵေႃႈ ပေႃႈမႄႈတၢႆပႅတ်ႈ တဵမ်လဵင်ႉဢဝ် ၵမ်သိၼ်ၵမ်ထမ်း ယူႇၼႂ်းလွႆႁိမဝၼ်ႇတႃႇ တီႈတိၼ်လွႆသဝ်မိူင်း ၵျၢင်ႉၵမ်တြႃး ပေႃးဝၼ်းသိၼ် လိူၼ်လပ်းလိူၼ်မူၼ်းၼႆႉၵေႃႈ ဢမ်ႇၵိၼ်မၢၵ်ႇမႆႉမၢၵ်ႇတွၵ်ႇ ဢမ်ႇၵိၼ်ယိူဝ်ႈၵိၼ်ယႃႈ ဢမ်ႇၵိၼ်ၼမ်ႉမူၺ်သင်ၼႆ ပေႃးတႃ ပေႃးလိူၼ်ဢွၵ်ႇမႃးၼႆႉ တႃဝၼ်းၼႆႉၵႂႃႇလွမ် ပၢင်တၢႆးၼႆႉ ပၢင်တၢႆးၵႂႃႇလွမ်တူၺ်းလိူၼ် ပေႃးလွမ်တူၺ်းလိူၼ်သေယဝ်ႉၵေႃႈ မႃးၵမ်သိၼ်ၵမ်ထမ်း ၽႃႇဝၼႃႇယူႇတီႈၼၼ်ႈ။ မီးဢတႃႇမိူဝ်ႈၼိုင်ႈဝၼ်းၼိုင်ႈ ပၢင်တၢႆးၸင်ႇဝႃႈ ၵဝ်ၵေႃႈ သူးတွင်းပဵၼ်ၸဝ်ႈၽြႃးသူၼိုင်ႈ ၵဝ်ၶႂ်ႈတၢၼ်းၼိူဝ်ႉတၢၼ်းလိူတ်ႈ ၽႂ်ၵေႃႈယဝ်ႉ မႃးယွၼ်းၵိၼ်ၼိူဝ်ႉၵိၼ်ၼင် ၵဝ်ၵေႃႈတေၸုၼ်ႉလူႇ မႃးယွၼ်းဢဝ်မၢၵ်ႇတႃမၢၵ်ႇႁူဝ်ၸႂ် ၵဝ်ၵေႃႈတေလူႇ တေတၢၼ်းၼႆႉ ၸင်ႇမႆႈလိူတ်ႇၽႅဝ်ၶုၼ်ဢိၼ်း ၶုၼ်ဢိၼ်း ၽယႃးဢိၼ်း ယူႇၼိူဝ်ၸၼ်ႉၽႃႉ တႃႇဝတိင်ႇသႃႇ ၸင်ႇလူင်းမႃး လူင်းမႃး မႃးၽၢၼ်ႇပဵၼ် ၽၢၼ်းပႃႇသေယဝ်ႉၼႆႉ ၸင်ႇမႃးၸၢမ်း မႃးထၢမ် ၶႂ်ႈၵိၼ်ၼိူဝ်ႉၵိၼ်ၼင်သူ ဢၼ်ပဵၼ်ပၢင်တၢႆးၼႆႉ ၼႆဝႃႈ။ ပေႃးသူၶႂ်ႈၵိၼ်ၼိူဝ်ႉၵိၼ်ၼင်ႁဝ်းၼႆၵေႃႈ ဢဝ်ၾႆးမႃးသုမ်ဝႆႉတီႈၼႆႈလႄႈ ပေႃးဝႃႈသူသုမ်ၾႆး ႁဝ်းတေဝႅၼ်ၶဝ်ႈၵွင်ၾႆး ႁဝ်းတေလူႇတၢၼ်းၼိူဝ်ႉတၢၼ်းၼင်ႁဝ်း ႁဝ်းၵေႃႈသူးတွင်းၶႂ်ႈတၢၼ်းၸီးဝိတ်ႉ ၼိူဝ်ႉၼင်ႁဝ်းၼႆႉ ၼႆ။ ၶုၼ်ဢိၼ်းၼႆႉ ၸင်ႇမႃးၽၢၼ်ႇပဵၼ်ပူႇၽၢၼ်းပႃႇယဝ်ႉ ဢဝ်ၽိုၼ်းဢဝ်ၾႆးမႃးသုမ်ပၼ်ၼႆ။ ပေႃးၾႆးၵိုၼ်းမႃးလုၵ်ႉမႃးၼႆၵေႃႈ ပၢင်တၢႆးၼႆႉ ဝႅၼ်ၶဝ်ႈၵွင်ၾႆးၵမ်းသိုဝ်ႈ။ မၼ်းပႃးၵႂၢမ်းတႆးၼိူဝ် တႆးမိူင်းမၢဝ်း တႆးထုင်ႉမၢဝ်း တင်းမူႇၸေႊ ၼမ်ႉၶမ်း ၵမ်းသိုဝ်ႈ ၵမ်းသိုဝ်ႈၼႆႉ ၵမ်းလဵဝ်ၼၼ်ႉၼႃႇ မၼ်းဝႅၼ်ၶဝ်ႈၵွင်ၾႆး။ ၽိူဝ်ႇဝႅၼ်ၶဝ်ႈၵွင်ၾႆးၼႆၵေႃႈ ဢမ်ႇလိူတ်ႇမႆႈ ပဵၼ်မွၵ်ႇမူဝ်ၶမ်းမႃးႁပ်ႉဢဝ်သေလႄႈ ၵတ်းဝႃႈငႅၼ်းငႅၼ်း ဢမ်ႇလိူတ်ႇမႆႈ ၾႆးၵေႃႈဢမ်ႇမႆႈ ၶူၼ်ၵေႃႈဢမ်ႇမႆႈဢိတ်း။ ၵေႃႈၼႆမႃး ၶုၼ်ၽီသိၵျႃး ၸင်ႇဢၢမ်းဢေႃးထေႃးပၼ်